ၶႂၢင်ဢိတ်းၼိုင်ႈၶႃႈၼႃႇ။ ၼႆႉႁဝ်းၶႃႈ ၶႃႈဢမ်ႇလႆႈတႅမ်ႈဝႆႉ မၼ်းမၢင်ပွၵ်ႈၸိူင်ႉၼႆ တေၸၢင်ႈမီးၶေႃႈယုပ်ႈယွမ်း ၶေႃႈၽိတ်းပိူင်ႈယူႇၶႃႈၼေႃႈ။ ဝႃႈသုၼီႇလႄႈသီႇဢႃႇၼေႃႈ ႁဝ်းဝႃႈဢၼ်လႂ်တေပဵၼ်မွင်ႈၸိုင်ႈၼႆ ၼၼ်ႉတႄႉၵေႃႈ ယူႇတီႈႁဝ်းၶႃႈတေလႆႈမီးၶေႃႈမုၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ၼၼ်ႉတႄႉ ၶႃႈဢမ်ႇပေႃးမၼ်ႈၸႂ်လီလီၶႃႈၼႃႇ။ တၢင်ႇဝႃႈ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ဢၼ်ပဵၼ်ၽၢႆႇလူင်ပွင်ၸိုင်ႈၼၼ်ႉတႄႉ မၼ်းၵေႃႈဢမ်ႇပၼ်ႁႅင်းၽၢႆႇၸုမ်းႁိတ်ႉပူႇလေႃႉၶဝ်။ ပေႃးဢမ်ႇပၼ်ႁႅင်းႁိတ်ႉပူႇလေႃႉၼႆ ဢိတ်ႇသရေးၵေႃႈၶဝ်ႈၵႂႃႇ တႄႉတႄႉမၼ်းၼႆႉ ဢိတ်ႇသရေးလႄႈတင်းႁိတ်ႉပူႇလေႃႉၼႆႉ ၶဝ်ယၢမ်ႈတိုၵ်းၵၼ်မႃးလၢႆပွၵ်ႈဢႃႉ။ ၵူၺ်းၵႃႈ ၵၢၼ်တိုၵ်းၵၼ်ၼၼ်ႉ မၼ်းဢမ်ႇယဝ်ႉလႆႈၼႃႇ။ ဢိတ်ႇသရေးၵေႃႈဢမ်ႇၽဵဝ်ႈၵႂၢတ်ႇလၢင်ႉလႆႈ ၸုမ်းႁိတ်ႉပူႇလေႃႉၶဝ်တႄႉတႄႉ ၸင်ႇလႆႈမီးမႃး သိုၵ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ႁွင်ႉဝႃႈ UN ၼၼ်ႉ ၶဝ်ႈမႃးယူႇဝႆႉယၼ်ဝႆႉၶႃႈၼေႃႈ။ ဢၼ်ပဵၼ်ႁႃးမၢတ်ႉ ဢၼ်ပဵၼ်ႁႃးမၢတ်ႉ ဢၼ်ပဵၼ်ႁိတ်ႉပူႇလေႃႉၵေႃႈ ယႃႇပေၶဝ်ႈမႃးတီႈၼႆႈ၊ ဢၼ်ပဵၼ်ဢိတ်ႇသရေးၵေႃႈ ယႃႇပေလုၵ်ႉလၢမ်းမႃး၊ ဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉၼႆႉ မႃးယူႇၶႅၼ်ႈၵၢင်ၶဝ်ဝႆႉ။ ႁဵတ်းၼၼ်သေလႄႈ ပၢင်တိုၵ်းသွင်ၽၢႆႇၼၼ်ႉ ၵိုတ်းလူင်းၵႂႃႇ။ ၵမ်းၼႆႉ ပေႃးဝႃႈပဵၼ်မႃးပၢင်တိုၵ်း ဢိတ်ႇသရေးလႄႈတင်းႁႃးမၢတ်ႉ ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆးၼၼ်ႉၶႃႈၼေႃႈ။ ၵမ်းၼႆႉ ႁႃးမၢတ်ႉၼႆႉ ၺႃးၵိၼ်ၼမ်ႁႅင်းၼႃႇ။ ၵမ်းၼႆႉ ဢၼ်ပဵၼ်ႁိတ်ႉပူႇလေႃႉၼၼ်ႉ သမ်ႉပိုၼ်ၽၢဝ်ႇဢွၵ်ႇမႃးဝႃႈ ပေႃးဝႃႈဢိတ်ႇသရေးၼႆႉ ဢမ်ႇယွမ်းၵိုတ်းပၢင်တိုၵ်းတေႃႇႁႃးမၢတ်ႉလႄႈ ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းတေႃႇႁႃးမၢတ်ႉယူႇ ပေႃးၼႆၸိုင် ႁိတ်ႉပူႇလေႃႉၵေႃႈ တေၸွႆႈတဵမ်တီႈ ၸင်ႇလႆႈပိုၼ်ၽၢဝ်ႇပိုတ်ႇပၢင်တိုၵ်း ၶဝ်ဝႃႈ သူင်ၶၢမ်းတဵမ်ရုပ်ႈပႅပ်ႇၼႆၶႃႈၼေႃႈ၊ ပၢင်တိုၵ်းတဵမ်တူဝ်ၼေႃႈ။ ၵမ်းၼႆႉ ႁိတ်ႉပူႇလေႃႉၶဝ်ၼႆႉ ပဵၼ်ၵူၼ်းၵေႃႉပိုတ်ႇ ပိုၼ်ၽၢဝ်ႇဢွၼ်တၢင်း တႃႇတေပိုတ်ႇပဵၼ်ပၢင်တိုၵ်းတဵမ်တူဝ်တေႃႇဢိတ်ႇသရေး။ ၵမ်းၼႆႉ ပေႃးဝႃႈႁိတ်ႉပူႇလေႃႉၶဝ်ပိုၼ်ၽၢဝ်ႇၸိူင်ႉၼၼ်ယဝ်ႉၼႆ ႁိတ်ႉပူႇလေႃႉၶဝ်ၵေႃႈ ယိုဝ်းသႂ်ႇၼႂ်းမိူင်းဢိတ်ႇသရေး တင်းၼမ်တင်းလၢႆၶႃႈၼႃႇ။ ၶီႇပၼႃးဝုတ်ႉဝႃႈ တရူၼ်းဝႃႈၼႆၵေႃႈ ၼပ်ႉလၢႆပၢၵ်ႇၼႃႇ လၢႆပၢၵ်ႇလုၵ်ႈ လၢႆပၢၵ်ႇလမ်း။ ပေႃးယိုဝ်းမႃးသႂ်ႇၸိူင်ႉၼၼ်ၼႆ ဢိတ်ႇသရေးၵေႃႈ ႁၼ်ဝႃႈ ဢေႃႈ ႁိတ်ႉပူႇလေႃႉၶဝ်ၼႆႉ ပူၼ်ႉပႅၼ်ၶေႃႈတူၵ်းလူင်း UN ယဝ်ႉ၊ ယွၼ်ႉပိူဝ်ႈ UN မႃးၶႅၼ်ႈၵၢင်ဝႆႉၵေႃႈဢမ်ႇလႆႈ။ ႁိတ်ႉပူႇလေႃႉၼႆႉ တိုၵ်ႉၶဝ်ႈမႃးယူႇ တိုၵ်ႉတေမႃးၸွႆႈယူႇ တင်းလႆႈမီးၶေႃႈတူၵ်းလူင်းၵၼ်ၼႆ။ ၵမ်းၼႆႉ ဢိတ်ႇသရေးၵေႃႈ ပေႃးႁႂ်ႈလၢပ်ႇတၢပ်ႇႁႂ်ႈၵူဝ်ၼႆ ၵႂၢမ်းၶေႃႈၼႆႉၶႃႈၼေႃႈ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ ပေႃးဝႃႈသူဢမ်ႇယွမ်းၵိုတ်းသေလႄႈ တိုၵ်ႉၶႂ်ႈၸွႆႈႁႃးမၢတ်ႉ ဢၼ်မႃးသၢင်ႈပၼ်ႁႃတေႃႇဢိတ်ႇသရေးၼၼ်ႉ ႁဝ်းတေဢဝ်ႁႅင်းသိုၵ်းၼႆႉ ၶဝ်ႈၵႂႃႇ บดขยี้ ၶႃႈၼေႃႈ၊ ၵႂၢမ်းထႆးၶႃႈၼေႃႈ၊ บดขยี้ ၼႆႉ ပွင်ႇဝႃႈ တေၶဝ်ႈၵႂႃႇ တမ်ႁႂ်ႈမၼ်းလႅဝ်ၽွင်ႈဝႅတ်ႉၼႃႇ။ တီႈဢိတ်ႇသရေးၶဝ်ၼႆႉ ၼေႇတၼ်ႇယႃႇႁူႇၼႆႉ ၶဝ်ဝႃႈ สายเดี่ยว สายเหี่ยว ၶႃႈၼေႃႈ။ ပေႃးဝႃႈမၢင်ႈၼႆၵေႃႈ မၢင်ႈႁႂ်ႈထိုင်တီႈသုတ်းၼၼ်ႉၶႃႈၼႃႇၼေႃႈ။ ဢၼ်ပဵၼ်ၶိင်းၸွမ်ၽွင်းလူင် ၼေႇတၼ်ႇယႃႇႁူႇၼႆႉၶႃႈၼႃႇ မၼ်းၼႆႉ မၼ်းပဵၼ်ၵူၼ်းထႅင်ႈမဵဝ်းၵူၺ်း မၼ်းပုတ်းၶၢတ်ႇၼႃႇၼေႃႈ၊ ပိူၼ်ႈႁွင်ႉဝႃႈ ပုတ်းၶၢတ်ႇၶႃႈၼေႃႈ။ ပေႃးဝႃႈမၼ်းႁဵတ်းၸိူင်ႉၼၼ်ၼႆၵေႃႈ လုၺ်းမၢင်ႈႁႃးမၢတ်ႉတဵမ်တီႈၶႃႈၼႃႇ။ ဢမ်ႇဝႃႈတေပဵၼ် ဝႅတ်ႉပႅင်းၼႆ ဢမ်ႇဝႃႈတေပဵၼ် သၼုၼ်ႇၵႃႇသႃႇၼႆ ဢမ်ႇဝႃႈတၢင်းတႂ်ႈတၢင်းၼိူဝ်ၶႃႈၼေႃႈ ဢမ်ႇဝႃႈတၢင်းႁွင်ႇတၢင်းၸၢၼ်း မၢင်ႈတဵမ်တီႈၼႃႇ။ ယူႇၼႂ်းႁူးလိၼ်ၵေႃႈ ၶၢင်ႇၼမ်ႉပၢင်ႇလၢႆႇလူင်းသႂ်ႇ။ ၵမ်းၼႆႉ ပေႃးႁၼ်ႁူးမၼ်းယဝ်ႉၼႆ ဢိတ်ႇသရေးၶဝ်ၼႆႉ ဢွၵ်းဢေႃၶဝ်ၼႆႉ မၼ်းဝႆးၼႃႇ ဝူၼ်ႉဢွၵ်ႇမႃး ႁဵတ်းသၢင်ႈဢွၵ်ႇမႃး မိူၼ်ၸိူင်ႉၼင်ႇ ပုၼ်ႈပူၵ်ႇသပျႃႇ ပိူၼ်ႈႁွင်ႉၼေႃႈ ฟองสบู่ ၶႃႈၼႃႇ။ ပုၼ်ႈပူၵ်ႇသပျႃႇၼႆႉ မၼ်းမိူၼ်ၸိူင်ႉၼင်ႇ ပုၼ်ႈပူၵ်ႇသပျႃႇ ပေႃးယိုဝ်းသႂ်ႇၼႆၼႆႉ မၼ်းပဵၼ်ပုၼ်ႈပူၵ်ႇၼၼ်ႉၵေႃႈ ၵူၺ်းၵႃႈ ပေႃးဢဝ်ၶၢဝ်းယၢမ်းမၼ်းႁိုင်ၵႂႃႇၼႆၼႆႉ မၼ်းတေၶႅင်ပဵၼ်မူတ်း မိူၼ်ၸိူင်ႉၼင်ႇၼမ်ႉၵၢမ်ႈၶႃႈၼေႃႈ။ မၼ်းတေၶႅင်ပဵၼ်မူတ်း ပိၵ်ႉဝႅတ်ႉ ပိၵ်ႉတၢႆဝႅတ်ႉ။ ႁဵတ်းၼၼ်သေလႄႈ ႁႃးမၢတ်ႉၶဝ်ၼႆႉ တၢႆၼမ်ၼႃႇ။ ၼိုင်ႈၼႆႉ ၺႃးၼမ်ႉပၢင်ႇလၢႆႇၶၢင်ႇလူင်းသႂ်ႇၼေႃႈ။ ဢဝ်လူတ်ႉပႅၵ်ႉၶူဝ်းၼႆႉ ထႆယႃႉၼႃႇ ၶုတ်းႁွင်ႈ ဢဝ်ၼမ်ႉပၢင်ႇလၢႆႇၼႆႉ လႆလူင်းသႂ်ႇၼႂ်းႁူးလိၼ်ၼႃႇ။ ယွၼ်ႉပိူဝ်ႈႁႃးမၢတ်ႉၶဝ်ၼၼ်ႉ ၸူင်ႁူးလိၼ်သေယူႇမႃး ယဝ်ႉၵေႃႈမႃးၽွၵ်ႈဢွၵ်ႇၼႂ်းမိူင်းဢိတ်ႇသရေး ဢမ်ႇတၼ်းထိုင်တီႈၵေႃႈ ၵူၺ်းၵႃႈ ၵွၼ်ႇတေထိုင်ၼၼ်ႉ ၶဝ်ၵေႃႈသူင်ႇၶိူင်ႈလၢၵ်ႈၼၢၵ်ႈ လုၵ်ႉတၢင်းၼၼ်ႉမႃး လုၵ်ႉတၢင်းဢီႇရၢၼ်းမႃး လုၵ်ႉတၢင်းဢီးယိပ်ႉမႃး သူင်ႇၶဝ်ႈမႃးတႂ်ႈလိၼ်ၼႆႉလၢႆၶႃႈၼႃႇ။ ယဝ်ႉၵေႃႈ ပေႃးဝႃႈၶိူင်ႈလၢၵ်ႈၼၢၵ်ႈၶဝ်ၽွမ်ႉဢဝ်ၼႆၵေႃႈ ၶဝ်မႃးၵိုင်ႉၵၢင်ႉပိုတ်ႇပၢင်တိုၵ်းဢေႃႈ။ မိူဝ်ႈၼၼ်ႉၼႃႇ ဢိတ်ႇသရေးၼၼ်ႉ ဢမ်ႇတၼ်းတင်ႈတူဝ်ဢိတ်းၶႃႈၼေႃႈ။ မိူဝ်ႈၼၼ်ႉ ဢမ်ႇတၼ်းတင်ႈတူဝ်။ ၵေႃႈလႄႈ ပေႃးဢိတ်ႇသရေးၶဝ်တင်ႈတူဝ်ယဝ်ႉၼႆ ဢဝ်ႁႅင်းသိုၵ်းၼႃႇ ဢဝ်ႁႅင်းသိုၵ်းၵၢင်ႁၢဝ်ၼႆႉၶႃႈၼႃႇ ထုပ်ႉလႅဝ်ပႅတ်ႈသဵင်ႈသဵင်ႈၵွၼ်ႇ။ ဢၼ်ပဵၼ်ပဝ်ႉမၢႆၶွင်ႁႃးမၢတ်ႉၶဝ်ၼၼ်ႉ ထုပ်ႉလႅဝ်ပႅတ်ႈသဵင်ႈသဵင်ႈ။ ယဝ်ႉၵေႃႈ ဢဝ်လူတ်ႉထၢင်ၵႃးတႅင်ႉၼႆႉ သူင်ႇႁႅင်းသိုၵ်းၶဝ်ႈၵႂႃႇၼေႃႈ။ ဢၼ်လႂ်ႁေႃႈၽႃႇလႆႈၵေႃႈႁေႃႈၽႃႇ ဢၼ်လႂ်ယဵပ်ႇတၢႆလႆႈၵေႃႈယဵပ်ႇတၢႆပႅတ်ႈ ဢၼ်လႂ်ယိုဝ်းလႆႈၵေႃႈယိုဝ်းပႅတ်ႈၼႆႉ ဢဝ်ႁႅင်းသိုၵ်းၼႆႉၶဝ်ႈၵႂႃႇၼႂ်းလူတ်ႉထၢင် ဢဝ်သႂ်ႇၼႂ်းလူတ်ႉထၢင်ၵႂႃႇလႆႈ ၵႂႃႇဝၢင်းဝႆႉၵေႃႈၼႆႉ ပေႃးဝႃႈ ၼိူဝ်ၵၢင်ႁၢဝ်ၼၼ်ႉ ၶဝ်မၢင်ႈပႅတ်ႈပဝ်ႉမၢႆတီႈတင်ႈတပ်ႉသိုၵ်းၶွင်ႁႃးမၢတ်ႉၶဝ်။ ၵမ်းၼႆႉ ၼိူဝ်လိၼ်ၼၼ်ႉ သူင်ႇႁႅင်းလူတ်ႉထၢင်ၼႆႉ လူတ်ႉထၢင်ၼႆႉ ၵွင်ႈယိုဝ်းမၼ်းပဵၼ်ၶဝ်လူးၼေႃႈ။ ၵမ်းၼႆႉ ပွႆႇလူတ်ႉထၢင်ၶဝ်ႈၵႂႃႇ လူတ်ႉထၢင်ၶဝ်ႈၵႂႃႇၼႆႉ ဢဝ်သိုၵ်းၼႆႉၶဝ်ႈၵႂႃႇယိုတ်း။ ႁဵတ်းၼၼ်သေလႄႈ ႁႃးမၢတ်ႉၶဝ်ၼႆႉ ၵွႆၼမ်ၼႃႇလႃႈ လၢႆၽၢႆႇၵေႃႈ တုၵ်းယွၼ်းႁႂ်ႈ ဢိတ်ႇသရေးလႄႈတင်းႁႃးမၢတ်ႉၼႆႉ ၵိုတ်းတိုၵ်းတေႃႇၵၼ်။ ၵမ်းၼႆႉ ၵေႃႈလႆႈၶေႃႈတူၵ်းလူင်းၵၼ် ၵိုတ်းတိုၵ်းတေႃႇၵၼ်။ ပေႃးဝႃႈလႆႈၶေႃႈတူၵ်းလူင်း ၵိုတ်းတိုၵ်းတေႃႇၵၼ်ပုပ်ႉၼႆ ၼေႇတၼ်ႇယႃႇႁူႇၼႆႉ ပိၼ်ႇပၢင်တိုၵ်း လုၵ်ႉဢဝ်တီႈႁႃးမၢတ်ႉၼၼ်ႉ ၵိုတ်းယင်ႉပႅတ်ႈ ၶၢဝ်းတၢင်း 60 ဝၼ်း မၢႆထိုင် 2 လိူၼ်ၶႃႈၼေႃႈ။ ပေႃးၵိုတ်းပႅတ်ႈ 60 ဝၼ်းယဝ်ႉၼႆ ၶိုၼ်းဢဝ်ႁႅင်းသိုၵ်းသုၼ်ႇၼိုင်ႈၼႆႉ ထွႆဢွၵ်ႇမႃး၊ ဢဝ်လူတ်ႉထၢင်သုၼ်ႇၼိုင်ႈၼႆႉ ထွႆဢွၵ်ႇမႃး ယဝ်ႉၵေႃႈ မုင်ႈၼႃႈၶဝ်ႈၸူးမိူင်းႁိတ်ႉပူႇလေႃႉၶဝ်ၼေႃႈ၊ မိူၼ်ၸိူင်ႉၼင်ႇ မိူင်းလေႇပၼွၼ်ႇၶႃႈၼေႃႈ၊ ၵေႃႈဝႃႈမၼ်းပဵၼ်ၸုမ်းႁိတ်ႉပူႇလေႃႉ တိုၵ်းၵၼ်ၼႃႇ။ ပေႃးဢဝ်လူတ်ႉထၢင်ၶဝ်ႈၵႂႃႇ ၶိူင်ႈမိၼ်ၶဝ်ႈၵႂႃႇၼႆ ၶီႇပၼႃးဝုတ်ႉယိုဝ်းသႂ်ႇၼႆ ၼႂ်းလုမ်ႈၾႃႉၼႆႉ မၼ်းၵေႃႈယူႇမိူင်းလႂ်ၵေႃႈ တိုၼ်းပဵၼ်ၸၢဝ်းယိဝ်း တိုၼ်းပႅတ်ႈၵၼ်။ ထႅင်ႈလွင်ႈၼိုင်ႈ ယိဝ်းၶဝ်ၼႆႉ တိုၼ်းဢမ်ႇမီးၵူၼ်းၽၢၼ်။ ယွၼ်ႉပိူဝ်ႈသင် ၶဝ်ၼႆႉ မေႃႁဵတ်းၵၢၼ်ပၢႆးမၢၵ်ႈမီး မေႃၶၢႆၵိၼ်ပိင်ႇၺႃႇ မီးၼမ်ႉၵတ်ႉ မီးဢွၵ်းဢေႃ ပဵၼ်ထႆးၶဝ်ဝႃႈ ၶၢင်ႇသမွင်ၶဝ်ၼေႃႈ ပဵၼ်ယွင်ႈဢွၵ်းဢေႃပိူၼ်ႈၼႃႇ။ ဢမ်ႇဝႃႈၶဝ်တေယူႇမိူင်းလႂ် ၶဝ်သၢင်ႈႁႂ်ႈမိူင်းၼၼ်ႉၶိုၼ်ႈယႂ်ႇ၊ ၶဝ်တေၵႂႃႇယူႇမိူင်းလႂ် ၶဝ်ႁဵတ်းႁႂ်ႈမိူင်းၼၼ်ႉမီးပၢႆးမၢၵ်ႈမီး။ ယိဝ်းၶဝ်ၵေႃႈယူႇၼႂ်းမိူင်းဢင်းၵိတ်ႉ မီးတင်းၼမ် ဢၼ်ပဵၼ်ၸဝ်ႈပၢႆးမၢၵ်ႈမီးၶဝ်။ ၵူၺ်းၵႃႈ ယိဝ်းၸိူဝ်းဢၼ်ၵႂႃႇယူႇမိူင်းဢင်းၵိတ်ႉၼၼ်ႉၼႆႉ ဢမ်ႇပွႆႇပႅတ်ႈၸၢဝ်းယိဝ်းၶဝ်။ မၢင်ၵေႃႉၼႆႉ လႆႈၵႂႃႇလႆႈၸိူဝ်ႉၸၢတ်ႈဢမေႇရိၵၢၼ်ႇ၊ မၢင်ၵေႃႉ လႆႈၵႂႃႇလႆႈၸိူဝ်ႉၸၢတ်ႈဢင်းၵိတ်ႉ၊ မၢင်ၵေႃႉ လႆႈၸိူဝ်ႉၸၢတ်ႈၵျႃႇမၼီႇ၊ မၢင်ၵေႃႉ လႆႈၸိူဝ်ႉၸၢတ်ႈၾရင်ႇသဵတ်ႈ။ ၵူၺ်းၵႃႈ ဢမ်ႇဝႃႈၶဝ်လႆႈၸိူဝ်ႉၸၢတ်ႈသင်ၵေႃႈယဝ်ႉၼႆ ပေႃးဝႃႈၶဝ်မီးဢႃႇၼႃႇပႃႇဝႃႇ ၼႂ်းၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ၼႂ်းမိူင်းလုၵ်ႈၼၼ်ႉယဝ်ႉၼႆ ၶဝ်ၶိုၼ်းဝၢႆႇတူၺ်းၵူၼ်းၶွင်ၶဝ်။ မိူင်းၶဝ်ၼႆႉ ပဵၼ်မိူင်းလဵၵ်ႉသေတႃႉ ၵူၺ်းၵႃႈ ၵူၼ်းဢၼ်ၶဝ်လႆႈတႅၵ်ႇယၢႆႈၵၼ်ၵႂႃႇယူႇတၢင်ႇမိူင်းၼၼ်ႉၼႆ မၼ်းပဵၼ်တီႈႁူမ်ႈၸႂ်ၶဝ်၊ ၶဝ်မီးၽႅၼ်ႇလိၼ် ၶဝ်မီးၸိူဝ်ႉၸၢတ်ႈ ၶဝ်ပဵၼ်ၸၢဝ်းၶိူဝ်းဢၼ်ၵႅၼ်ႇၶႅင်။ ဢၼ်ၼႆႉပဵၼ်တီႈဢၼ်ၸၢဝ်းယိဝ်းၶဝ်ယုမ်ႇယမ်ဝႆႉၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆ ယိဝ်းၶဝ်ၼၼ်ႉ ၸႂ်ႈဢဝ်မိူင်းၶဝ်ဢေႇၼႃႇ၊ မိူင်းၶဝ်လဵၵ်ႉ ၵူၼ်းၶဝ်ဢေႇၼႆ ၸႂ်ႈယူႇ။ ၵူၺ်းၵႃႈ ဢၼ်ၶဝ်ၵႂႃႇမိူင်းပိူၼ်ႈၼၼ်ႉ ၶဝ်ဢမ်ႇယဵၼ်။ တေႃႇႁႂ်ႈၶဝ်ၵႂႃႇလႆႈဝႆႈၵိုၵ်းတူဝ်မိူင်းလႂ်ၵေႃႈယဝ်ႉ ၵႂႃႇၵိူတ်ႇယႂ်ႇယူႇၼႂ်းမိူင်းလႂ်ၵေႃႈယဝ်ႉ ၶဝ်တိုၵ်ႉယုမ်ႇယမ်ဝႃႈ ၶဝ်ပဵၼ်ယိဝ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢင်းၵိတ်ႉ ယိူဝ်းရမၼ်း ၾရင်ႇသဵတ်ႈ ယဝ်ႉၵေႃႈ ဢမေႇရိၵၢၼ်ႇ ၶဝ်ၸိူဝ်းၼႆႉ တိုၼ်းဢမ်ႇၸၢင်ႈပွႆႇပႅတ်ႈ ဢိတ်ႇသရေးလႃးလႃး။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တေႃႇႁႂ်ႈဢိတ်ႇသရေးၼႆႉ မီးတၢင်းၽိတ်းၵေႃႈယဝ်ႉ ၸၢတ်ႈၸိုင်ႈလုမ်ႈၾႃႉ ဢမ်ႇႁၼ်လီမၼ်းၵေႃႈယဝ်ႉ ၶဝ်ၸိူဝ်းၼႆႉ ႁဵတ်းၵႅင်ႈၽိတ်းဢႃႈ ဝႃႈ ဢိတ်ႇသရေးၼႆႉ ပူၼ်ႉပႅၼ်ၸိူင်ႉၼၼ်ၸိူင်ႉၼႆ မိူၼ်ၸိူင်ႉၼင်ႇ ပိၼ်ႇတိတ်ႉၼေႃႈ မိူၼ်ၸိူင်ႉၾရင်ႇသဵတ်ႈ ၶဝ်ၵေႃႈယၢမ်ႈဝႃႈၼႃႇ။ ပေႃးဝႃႈမႃးတၢၼ်ႇတႃႇၼၼ်ႉၼႆ ထၢၼ်ႇယႂ်ႇၵေႃႈ ၶိုၼ်းတွပ်ႇၼႃႇ။ ယိူဝ်းရမၼ်းၶဝ်ၵေႃႈယၢမ်ႈဝႃႈ ၵေႃႈယၢမ်ႈဝႃႈမႃးတၢၼ်ႇတႃႇၼၼ်ႉ ၶိုၼ်းတွပ်ႇ။ ၵမ်းၼႆႉ ထၢမ်ဝႃႈ ၶဝ်ပႅတ်ႈမၼ်းလႆႈႁႃႉၼႆ ၶဝ်ဢမ်ႇပႅတ်ႈမၼ်းလႆႈၶႃႈ။ ယွၼ်ႉဝႃႈ ၶဝ်ၸိူဝ်းၼႆႉ ၶဝ်ၶႂ်ႈမီးဢႃႇၼႃႇပႃႇဝႃႇ ၵၢၼ်မိူင်းၵၢၼ်သိုၵ်း တၢင်းတႃဝၼ်းဢွၵ်ႇၵၢင်ၼႆႉ ပေႃးဝႃႈၶၢတ်ႇ ဢိတ်ႇသရေးပႅတ်ႈ ပေႃးၼႆၸိုင် မိူၼ်ၸိူင်ႉၼင်ႇ ၶႄႇၵေႃႈ ၵႂႃႇႁူမ်ႈမိုဝ်းပႅတ်ႈသႃႇဢူႇ ၵႂႃႇႁူမ်ႈမိုဝ်းပႅတ်ႈဢီႇရၢၼ်ႇ။ မိူၼ်ၸိူင်ႉၼင်ႇ ၶႄႇ သီႇၸိၼ်ႈၽိင်ၼႆႉ ယၢမ်ႈႁဵတ်းလႆႈဝႃႈ ႁွင်ႉဢဝ်ၸဝ်ႈၸၢႆးၶွင်သႃႇဢူႇၼၼ်ႉမႃးႁေ ႁွင်ႉဢဝ်ၽူႈၼမ်းၶွင်ဢီႇရၢၼ်ႇၼၼ်ႉမႃးႁေ မႃးထူပ်းၺႃးၵၼ်။ ၶိူဝ်းသွင်ၵေႃႉၼႆႉ ၶိူဝ်းယူႇတၢင်းတႃဝၼ်းဢွၵ်ႇၵၢင်ၼႆႉ ပေႃးၶိူဝ်းၽွမ်ႉၵၼ်ၼႆ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်ပၢႆးမၢၵ်ႈမီး ဢမ်ႇဝႃႈၵၢၼ်သိုၵ်း ၶိူဝ်းမီးဢႃႇၼႃႇပႃႇဝႃႇ တႃဝၼ်းဢွၵ်ႇၵၢင်ၼႆႉ ပဵၼ်ၶိူဝ်းၵေႃႉယႂ်ႇလိူဝ်ပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶိူဝ်းလူဝ်ႇႁူမ်ႈမိုဝ်းၵၼ်ၼႆႉ ဢၼ်ၼႆႉပဵၼ်ၶႄႇၼႆႉ ဝၢင်းၽႅၼ်ၼၼ်ႉၶႃႈ။ ၶႄႇၼႆႉမၼ်းမေႃၼႃႇ ႁဵတ်းၸိူင်ႉႁိုဝ်လႃႇၼႆ ပေႃးၶိူဝ်းႁူမ်ႈမိုဝ်းၵၼ်လႆႈၼႆ ႁဝ်းတေမႃးလူင်းတိုၼ်းလၢင်းၼႂ်းမိူင်းသူဢႃႈ ၼႃႇ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ဢၼ်ပဵၼ်မိူင်းသႃႇဢူႇတီႇဢႃႇရေႇပီႇၼႆႉ ႁမ်ႉဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇၼႆႉ သုၼ်ႇယႂ်ႇၼေႃႈ။ ဢမ်ႇဝႃႈၵၢၼ်ၵႃႉၵၢၼ်ၶၢႆ ၶိူင်ႈၵွင်ႈၵၢင်ႇ ၶိူင်ႈမိၼ် ၵူႈၸိူဝ်ႉၵူႈလွင်ႈၼႆႉ သုၼ်ႇယႂ်ႇမၼ်းဢဝ်တီႈတၢင်းဢမေႇရိၵၢၼ်ႇၶႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ႁိုဝ်ၵႂႃႇလႄႈ ၸမ်ၸႂ်ၵၼ်တင်းသႃႇဢူႇလႃႇၼႆ ယွၼ်ႉပိူဝ်ႈဝႃႈ သႃႇဢူႇလႄႈဢီႇရၢၼ်ႇၼၼ်ႉ ဢမ်ႇမႅၼ်ႈၵၼ်။ ပေႃးဝႃႈဢမ်ႇမႅၼ်ႈၵၼ်ၵေႃႈ ပွင်ႇဝႃႈ ၽူႈၶဵၼ်ၶွင်ၽူႈၶဵၼ်ၼၼ်ႉ ပဵၼ်တႆးၵေႃႉ ၸင်ႇလႆႈဝႃႈ ဢမေႇရိၵၢၼ်ႇၵေႃႈ ပေႃးဝႃႈသူလူဝ်ႇတၢင်းၸွႆႈထႅမ် ယွၼ်ႉပိူဝ်ႈဢီႇရၢၼ်ႇၼၼ်ႉ ပဵၼ်မိူင်းယႂ်ႇၶႃႈၼေႃႈ မႃးတႅင်ႈတင်းသႃႇဢူႇၼႆႉ သႃႇဢူႇၼႆႉ မၼ်းပဵၼ်မိူင်းသထေးၵူၺ်း ၵူၺ်းၵႃႈ မိူင်းမၼ်းယႂ်ႇၼႃႇ မၼ်းပဵၼ်ဢႃႇၼႃႇတၢင်းၵၢၼ် မၼ်းပဵၼ်မႁႃႇဢမ်းၼၢတ်ႈတၢင်းၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ၵူၺ်းၵႃႈ ၽႅၼ်ႇလိၼ် ႁူဝ်ၼပ်ႉၵူၼ်း ဢၼ်ဝႃႈၼၼ်ႉတႄႉ မၼ်းဢမ်ႇတၢၼ်ႇဢီႇရၢၼ်ႇၼႃႇ။ ဢီႇရၢၼ်ႇၼႆႉမၼ်းၼမ်ၶႃႈၼေႃႈ။ ဢီႇရၢၼ်ႇၼႆႉ ႁူဝ်ၼပ်ႉၵူၼ်းမၼ်းၵေႃႈၼမ်။ ဢီႇရၢၼ်ႇၼႆႉ ငိၼ်းဝႃႈမီးယူႇ 90 လၢၼ်ႉၶႃႈၼေႃႈ။ လၢၼ်ႉပွင်းမၼ်းၶႃႈၼေႃႈ မီးယူႇ 90 လၢၼ်ႉၼေႃႈ။ ဢမ်ႇထိုင်ပၢၵ်ႇလီၵေႃႈ မီးယူႇမွၵ်ႈ 90 လၢၼ်ႉၼႃႇ ႁူဝ်ၼပ်ႉၵူၼ်းၶွင်မၼ်း။ ၵမ်းၼႆႉ သႃႇဢူႇၵေႃႈႁၼ်ဝႃႈ ပေႃးဝႃႈ လႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇတႄႉ မိူၼ်ၸိူင်ႉၼင်ႇ ယေႇမႅၼ်ႇၼေႃႈ၊ ယေႇမႅၼ်ႇၼႆႉ မၼ်းတေမီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ဢၼ်ႁွင်ႉဝႃႈ ႁူႇတီႇၼၼ်ႉၶႃႈၼေႃႈ။ တီႈၼႆႈၵေႃႈ ၵႆႉမီးပၼ်ႁႃၵၼ်တင်းသႃႇဢူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၵေႃႈႁၼ်ဝႃႈ ပိူဝ်ႈၸွႆႈသႃႇဢူႇၼႆႉ ႁဵတ်းႁႂ်ႈၵေႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ႁဝ်းတိုၵ်ႉမီးဢႃႇၼႃႇပႃႇဝႃႇ တၢင်းၵၢၼ်မိူင်းၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးယူႇ။ ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈပႅတ်ႈဝႆႉသႃႇဢူႇၶႃႈၼႃႇ။ ၵမ်းၼႆႉ ဢိတ်ႇသရေး မိူဝ်ႈၸဝ်ႉၼႆႉ ဢမေႇရိၵၢၼ်ႇၼႆႉ ၶပ်းၶိုင်ပၼ်ႁႂ်ႈ ဢိတ်ႇသရေးလႄႈတင်းသႃႇဢူႇၼႆႉ ယိပ်းမိုဝ်းၵၼ် မီးၶေႃႈတူၵ်းလူင်းၵၼ်ၼေႃႈ တၢင်းၵၢၼ်ၵႃႉၶၢႆလႄႈ ယိပ်းမိုဝ်းၵၼ်လႆႈယဝ်ႉ။ ၵမ်းၼႆႉ တၢင်းၵၢၼ်သိုၵ်းၼႆႉ ၸမ်တေယဝ်ႉ ၸမ်တေပဵၼ်ဢူၺ်းလီၵၼ်ၼေႃႈၶႃႈၼႃႇ။ ယွၼ်ႉပိူဝ်ႈႁၢင်ႈၼႆ ဢိတ်ႇသရေးၵေႃႈ မီးၽူႈၶဵၼ်မိူၼ်ၼင်ႇဢီႇရၢၼ်ႇ၊ ၵမ်းၼႆႉ သႃႇဢူႇၵေႃႈ မီးဢီႇရၢၼ်ႇ ယဝ်ႉၵေႃႈ မီးႁူႇတီႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တင်းသွင်ၽၢႆႇၼႆႉ ၽူႈၶဵၼ်ၶဝ်ပဵၼ်ၵေႃႉလဵဝ်ၵၼ်ၼႃႇ။ တႄႉတႄႉၼႆႉ ထၢမ်ဝႃႈ ၶႃမႅၼ်ႈၵၼ်ႁႃႉၼႆ မႅၼ်ႈၵၼ်တႄႉတႄႉၵေႃႈ ဢမ်ႇၸႂ်ႈၼေႃႈ။ ဢိတ်ႇသရေးလႄႈတင်းသႃႇဢူႇၼႆႉ ၶဝ်မႅၼ်ႈၵၼ်တႄႉတႄႉ ဢမ်ႇၸႂ်ႈ။ မိူဝ်ႈတၢင်းၼႆႉ ၶဝ်ၵေႃႈယၢမ်ႈတွၵ်ႇတႅၵ်ႇၵၼ် ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ သႃႇဢူႇၼႆႉ ပဵၼ်မုသလိမ်ႇၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ဢိတ်ႇသရေးၼႆႉသမ်ႉ မၼ်းၵႂႃႇၼႅဝ်းတၢင်းတႃဝၼ်းတူၵ်းၼႃႇၶႃႈၼေႃႈ၊ မၼ်းဢမ်ႇၸႂ်ႈမုသလိမ်ႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ မၼ်းမႃးၶတ်းယႅင်ႉၵၼ် မၼ်းမႃးမီးလွင်ႈၽိတ်းမေႃးတိုၵ်း တွၵ်ႇတႅၵ်ႇၵၼ် လွင်ႈသႃႇသၼႃႇတၢင်းယုမ်ႇယမ်ၶႃႈၼႃႇၼေႃႈ။ ၵမ်းၼႆႉ ၵူၺ်းၵႃႈ သႃႇဢူႇၼႆႉ မၼ်းပဵၼ်မိူင်းမုသလိမ်ႇၼႆသေတႃႉၵေႃႈ မၼ်းငူမ်းငၢႆးၼၼ်ႉၶႃႈၼႃႇၼေႃႈ၊ လပ်းႁူလပ်းတႃယုမ်ႇၼၼ်ႉၶႃႈၼႃႇ။ ၼင်ႇဝႃႈ တေႃႇႁႂ်ႈၼပ်ႉယမ်ၽြႃးၸဝ်ႈပႃးလႂ်ၵေႃႈယဝ်ႉ ၼႃႇ။ ၵူၺ်းၵႃႈ လပ်ႉလင်ၼၼ်ႉ တိုၼ်းပၼ်ႁႅင်းရတ်ႉသျႃးတဵမ်ထူၼ်ႈ ယွၼ်ႉပိူဝ်ႈ ဢမေႇရိၵၢၼ်ႇလႄႈ ၶႄႇၼၼ်ႉ ပဵၼ်ၽူႈၶဵၼ်ၵၼ်။ ဢၼ်ၼၼ်ႉ မၼ်းပဵၼ်ၵူႈမိူင်းမိူင်း လဵၼ်ႈၵၢၼ်မိူင်းၵၼ်ၸိူင်ႉၼႆၵေႃႈ ႁဝ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇဝႃႈ ႁဝ်းၶႃႈမႃးတူၺ်းၼႆ ပၢင်တိုၵ်းတၢင်းတႃဝၼ်းဢွၵ်ႇၵၢင်ၼၼ်ႉ ပႆႇယဝ်ႉလႆႈငၢႆႈငၢႆႈ။ ပၢင်တိုၵ်းဢိတ်ႇသရေးလႄႈ ဢီႇရၢၼ်ႇၼၼ်ႉၵေႃႈ ႁၢဝ်ႈႁႅင်းၶိုၼ်ႈၵူႈဝၼ်း။ တေဢဝ်လွင်ႈတၢင်းဢၼ်ၼႆႉသေလႄႈ မႃးၶႆႈလၢတ်ႈၼႄၵၼ် ပေႃးထႅင်ႈတၢင်ႇဝၼ်းၶႃႈၼေႃႈ။ ၵူၺ်းၵႃႈ ၶမ်ႈၶိုၼ်းၼႆႉၵေႃႈ တေယွၼ်းၵိုတ်းလွင်ႈဢိတ်ႇသရေးလႄႈ တင်းဢီႇရၢၼ်ႇ ၵႃႈၼႆႉသေ ၵူၺ်းၵႃႈ တေၶိုၼ်း မိူဝ်ႈၵႆႈ ၶႃႈတင်ႈႁူဝ်ၶေႃႈဝႆႉ လၢႆးၵၢၼ် တီႈတေဢွၵ်ႇမႃးလၢတ်ႈ မိူဝ်ႈတၢင်းၶႃႈၼေႃႈ တေၸႃႉ ၸူဝ်ႈမွင်းဢွၼ်တၢင်းၼၼ်ႉၼႆႉ ၶႃႈလၢတ်ႈဝႆႉဝႃႈ တေဢဝ်လွင်ႈၵၢၼ်မိူင်းၵၢၼ်သိုၵ်း ဢိတ်ႇသရေးလႄႈ ဢီႇရၢၼ်ႇ ယဝ်ႉၵေႃႈ ၵၢၼ်မိူင်းၵၢၼ်သိုၵ်း ထႆးလႄႈ ၵမ်ႇပူးၶျႃးၼႆႉ။ ၵူၺ်းၵႃႈ ၵမ်းၼႆႉ ၶႃႈတေမႃးလၢတ်ႈလွင်ႈ ၵမ်ႇပူးၶျႃးလႄႈ ထႆးၵၼ်ၼေႃႈ။ ၵမ်ႇပူးၶျႃးလႄႈ ထႆးၼႆႉၵေႃႈ ပီႈၼွင်ႉတႆးႁဝ်း လၢႆလၢႆၵေႃႉ လၢႆလၢႆၸဝ်ႈၵေႃႈ တေသူၼ်ၸႂ်ၵၼ်ၵေႃႈ မီးယူႇတင်းၼမ်ၶႃႈ။ ၵမ်းၼႆႉ ၵမ်ႇပူးၶျႃးလႄႈ ထႆးၼႆႉၼႆႉ မိူဝ်ႈဝၼ်းထီႉ 14 ၼႆႉ ၶဝ်မီးပၢင်ၵုမ်ၵၼ်ၶႃႈၼေႃႈ။ ဝၼ်းထီႉ 14 မိူဝ်ႈဝႃးၶႃႈၼေႃႈ မီးပၢင်ၵုမ်ၵၼ် လၢတ်ႈဝႃႈ တေဢဝ်လွင်ႈ ၶေႃႈတူၵ်းလူင်း CPC ၼႆႉၶႃႈ ၶႃႈၵေႃႈဢမ်ႇပေႃးတွင်းလီၶႃႈၼႃႇ ၶႃႈလိုမ်းဢိတ်းၼိုင်ႈၶႃႈ ၼႆတႄႉဝႃႈ တီႈၼၼ်ႈၼႆႉ ၶဝ်ဢုပ်ႇၵၼ်ယဝ်ႉ မိူဝ်ႈဝႃးၼေႃႈ ဢုပ်ႇၵၼ်ယဝ်ႉ တင်းၽူႈၼမ်းမိူင်းထႆးလႄႈ ၽူႈၼမ်းၵမ်ႇပူးၶျႃး ဢုပ်ႇၵၼ်။ ၵူၺ်းၵႃႈ ဢမ်ႇမီးၶေႃႈတူၵ်းလူင်းၵၼ်သင်သေမဵဝ်းၶႃႈၼႃႇ။ တင်းသွင်ၽၢႆႇၵေႃႈ တိုၵ်ႉသိုပ်ႇၽိူမ်ႉႁႅင်းသိုၵ်း ယွၼ်ႉပိူဝ်ႈ ႁုၼ်ႇမၼ်ႇၼႅတ်ႉၶဝ် လၢတ်ႈဝႃႈ ၼႂ်းလႅၼ်လိၼ် ဢၼ်ႁဝ်းထပ်းသွၼ်ႉၵၼ်ယူႇသွင်ၽၢႆႇ တင်းသွင်ၽၢႆႇ မီးၶေႃႈဢၢင်ႈဝႃႈ ပဵၼ်ၶွင်ၽႂ်ၶွင်မၼ်းၼေႃႈ။ ၵမ်ႇပူးၶျႃးၵေႃႈဝႃႈ ပဵၼ်ၶွင်ၶဝ်၊ ထႆးၵေႃႈဝႃႈ ပဵၼ်ၶွင်ထႆး။ ၼႂ်းမိူဝ်ႈမၼ်းမီးၶေႃႈတူၵ်း မီးၶေႃႈၸုၵ်းမၼ်ႈ တင်းသွင်ၽၢႆႇ ဢမ်ႇမိူၼ်ၵၼ်ၼၼ်ႉၼႆႉ လူဝ်ႇဢဝ်ၶေႃႈၽိတ်းၽၢတ်ႈ တင်းသွင်ၽၢႆႇၼႆႉ ၶိုၼ်ႈလုမ်းတြႃး ႁႂ်ႈလုမ်းတြႃးၼႆႉ တႅပ်းတတ်းပၼ်ၼႆ။ ၽၢႆႇႁုၼ်ႇမၼ်ႇၼႅတ်ႉၶဝ် ပေႃႈလုၵ်ႈ မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶႃႈၼေႃႈ ၶႃသွင်ၵေႃႉ ပေႃႈလုၵ်ႈၼႆႉ ၸိူင်ႉမၼ်းၵေႃႈယဝ်ႉ ပၢၵ်ႇဢမ်ႇဝႃႈ သိပ်းဝႃႈ သၢမ်ဝႃႈၼႆႉ တိုၼ်းတေၸုၵ်းယူႇ ၶေႃႈလႆႈၸႂ် ဢၼ်ဝႃႈ ၶိုၼ်ႈလုမ်းတြႃးသေ ဢဝ်လုမ်းတြႃး တႅပ်းတတ်းပၼ်ၵူၺ်း။ ဢၼ်ၼၼ်ႉ ပဵၼ်ၶေႃႈတုၵ်းယွၼ်း ၶွင်တၢင်းၽၢႆႇၵမ်ႇပူးၶျႃး တီႈၶဝ်ၵေႃႈ ၸုၵ်းမၼ်ႈမႃး ၼိူဝ်ၶေႃႈၼႆႉတႃႇသေႇ။ ၵမ်းၼႆႉ ပေႃးမႃးတူၺ်းၽၢႆႇထႆး ၼႂ်းၽၢႆႇထႆးသမ်ႉဝႃႈ ႁဝ်းတေဢဝ်ၶေႃႈတူၵ်းလူင်း တင်းသွင်ၽၢႆႇ တီႈလႆႈယၢမ်ႈတူၵ်းလူင်းၵၼ်မႃး ပေႃးမီးပၼ်ႁႃၸိူင်ႉႁိုဝ် ႁဝ်းတေလႆႈဢဝ် သွင်ၸိုင်ႈမိူင်းႁဝ်းၼႆႉ ဢုပ်ႇၵၼ်ပဵၼ်လွင်ႈယႂ်ႇ လူၺ်ႈဢမ်ႇဢဝ်မိူင်းထီႉသၢမ်ၶဝ်ႈမႃး ဢမ်ႇဢဝ်မိူင်းထီႉသၢမ်ၶဝ်ႈမႃးၶႃႈၼေႃႈ။ မၢႆထိုင်ဝႃႈ သွင်မိူင်းၼႆႉ ဢုပ်ႇၵၼ်ၵူၺ်း။ ပေႃးဝႃႈ ႁဝ်းသွင်ၵေႃႉၼႆႉ ဢုပ်ႇၵၼ် သူၵေႃႈမီးသုၼ်ႇလႆႈ ႁဝ်းၵေႃႈမီးသုၼ်ႇလႆႈ သင်ၸိူဝ်ႉဝႃႈ တီႈၼႆႈၼႆႉ ပႆႇတႅပ်းတတ်း ပႆႇတူၵ်းလူင်းၵၼ်လႆႈ ပႆႇမႅင်ႇပၼ်ၵၼ်လႆႈၼၼ်ႉၼႆ ႁႂ်ႈတင်းသွင်ၽၢႆႇၼႆႉ ထွႆတပ်ႉသိုၵ်းဢွၵ်ႇ လူၺ်ႈယႃႇပေၸႂ်ႉႁႅင်းသိုၵ်းတေႃႇၵၼ်။ ပေႃးၸႂ်ႉႁႅင်းသိုၵ်းတေႃႇၵၼ်ၼႆ ၵူၼ်းမိူင်းသွင်ၽၢႆႇၼႆႉ တေလူႉသုမ်းၼမ်၊ ၵူၼ်းသိုၵ်းသွင်ၽၢႆႇ တေလႆႈလူႉတၢႆ။ ၵမ်းၼႆႉ ပၼ်ႁႃၼႆႉ မၼ်းတေဢမ်ႇယဝ်ႉလႆႈ မၼ်းတေၸၢင်ႈယိုၼ်းယၢဝ်း။ ၵမ်းလိုၼ်းမႃး တေၸၢင်ႈမီးမႃး မိုဝ်းထီႉသၢမ်။ ယွၼ်ႉပိူဝ်ႈၸိူင်ႉၼႆ ထႆးၶဝ်တိုၼ်းႁၼ်ဝႃႈ ၸိူဝ်းမႃးၵေႃႈယဝ်ႉ တေဢမ်ႇၸႂ်ႉၵၢၼ်တိုၵ်းၼႆႉ ၵႄႈပၼ်ႁႃ။ ၵူၺ်းၵႃႈ ဢမ်ႇပႅတ်ႈၶေႃႈၵႂၢမ်းဢၼ်ဝႃႈ ပေႃးထိုင်တီႈလႆႈတိုၵ်းတႄႉတႄႉ ဢမ်ႇမီးတၢင်းလိူၵ်ႈၼၼ်ႉ ၵၢၼ်သိုၵ်းၼႆႉ တေပဵၼ်ၶေႃႈတႅပ်းတတ်းၵမ်းလိုၼ်းသုတ်းၼႆ ၽၢႆႇထႆးၶဝ်တူၵ်းလူင်းဝႆႉၸိူင်ႉၼႆၶႃႈ ၸုၵ်းမၼ်ႈဝႆႉၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ တင်းသွင်ၽၢႆႇၼၼ်ႉ ဢုပ်ႇၵၼ်ၵေႃႈဢမ်ႇလႆႈ။ မိူၼ်ၸိူင်ႉၼင်ႇ မႄႈတပ်ႉၽၢၵ်ႈထီႉသွင် မၼ်းၸဝ်ႈဢွၵ်ႇမႃးလၢတ်ႈဝႃႈ ပေႃး ၽႅၼ်ႇလိၼ်ႁဝ်းၼႆႉၼႆၼေႃႈ မၼ်းၸဝ်ႈၼႆႉ ၵႂႃႇလၢတ်ႈၼႂ်းပၢင်ၵုမ် ၼႂ်းၵၢၼ်ႁဵၼ်းၵၢၼ်သွၼ် ဢၼ်ပဵၼ်ၸိူင်ႉၼင်ႇဝႃႈ ၶဝ်ဝႃႈ ၼၵ်ႉလဵၼ်း ၸပလေႃး ၶႃႈၼေႃႈ။ ၼၵ်ႉလဵၼ်း ၸပလေႃး ၼႆႉ မၢႆထိုင်ဝႃႈ ၶဝ်ႁဵၼ်းၵၢၼ်သိုၵ်းၵၢၼ်သင်ၼၼ်ႉၶႃႈၼေႃႈ ၵၢၼ်ဢၼ်ၵဵဝ်ႇၶွင်ႈလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်းႁိုဝ်ၼႆႉ မၼ်းၸဝ်ႈၵႂႃႇပၼ် ဢေႃးဝႃႇတ ဢၼ်ၼၼ်ႉၶႃႈၼေႃႈ ပၼ်တၢင်းၶႆႈၸႂ် ပၼ်တၢင်းႁၼ်ထိုင်။ ၼႂ်းၼၼ်ႉ မၼ်းလၢတ်ႈဝႃႈႁိုဝ်လႃႇၼႆ ၽႅၼ်ႇလိၼ်ႁဝ်းၼႆႉ ႁဝ်းယူႇမႃး မၼ်းဝႃႈႁဝ်း မၼ်းဝႃႈၵဝ်ၼႆၶႃႈၼႃႇ ၵူၼႆၶႃႈၼႃႇ ၽႅၼ်ႇလိၼ်ၵဝ်ၼႆႉ ၵဝ်ယူႇမႃး လၢႆပၢၵ်ႇပီယဝ်ႉ ယူႇမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇယဝ်ႉ။ ပေႃးဝႃႈ တႃႇတေထွႆၼၼ်ႉ ဢမ်ႇမီး၊ ပေႃးဝႃႈၶႂ်ႈလႆႈၵေႃႈ တိုၵ်းဢဝ်လႄႈ မၼ်းဝႃႈဝႆႉၸိူင်ႉၼႆၶႃႈ။ ဢၼ်ၼၼ်ႉပဵၼ် ၽူႈၼမ်းသိုၵ်း ဢၼ်ယူႇဝႆႉၽၢၵ်ႈမၢႆသွင် တၢင်းတႃဝၼ်းဢွၵ်ႇ ၽၢၵ်ႈဢီႇသၢၼ်ႇ တင်းသဵင်ႈၼႆႉ မၼ်းၵုမ်းၵမ်ၶႃႈၼေႃႈ။ ၵႂၢမ်းၶဝ်ၼၼ်ႉၼႆႉ ပေႃးလၢတ်ႈၵႂႃႇယဝ်ႉၼႆ ႁုၼ်းသဵၼ်ႇ တေလႆႈမႃးငိၼ်းသေ တေၸၢင်ႈၸႂ်လမ်ၵႂႃႇ ၼႆ မၼ်းဝႃႈဝႆႉၸိူင်ႉၼႆၶႃႈၼႃႇ။ ႁုၼ်းသဵၼ်ႇၼႆႉ မၢႆထိုင်ၽူႈၼင်ႈၸိုင်ႈၼႃႇ ၼႃႇယၵလူင် ၼႂ်းသၽႃးသုင်ၶွင်ၶမဵၼ်ၶဝ် ပဵၼ်ပေႃႈၶွင်ႁုၼ်းမၼ်ႇၼႅတ်ႉ ဢၼ်ပဵၼ်ၸွမ်ၽွင်းလူင်ၵမ်ႇပူးၶျႃး ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ။ ၵမ်းၼႆႉ ပေႃးမႄႈတပ်ႉၽၢၵ်ႈထီႉသွင် ဢွၵ်ႇမႃးလၢတ်ႈၸိူင်ႉၼၼ်ယဝ်ႉၼႆ ၵူၼ်းၼႆႉၵေႃႈ ဢွၵ်ႇမႃးပိုၼ်ၽႄႈၶၢဝ်ႇ လႆႈၸႂ်ၵူၼ်းမိူင်းထႆးၼႆႉ ႁူဝ်ပၢၵ်ႇၼႆႉ 80 ပုၼ်ႈၼေႃႈၼႃႇ လႆႈၸႂ်ဢႃႉ။ ယွၼ်ႉဝႃႈ ဢၼ်မၼ်းၸဝ်ႈလၢတ်ႈၼႆႉ မၼ်းပဵၼ်လွင်ႈတႄႉၼေႃႈ ဢၼ်ယူႇမႃး ႁၵ်ႉသႃမႃး ၽႅၼ်ႇလိၼ်လုၵ်ႈၼႆႉၼႆႉ မၼ်းယူႇမႃးၸဵမ်ပူႇပၢၼ်မွၼ်ႇၼေႃႈ တႃႇတေထွႆဢမ်ႇမီး ပေႃးၶႂ်ႈလႆႈၵေႃႈ မႃးတိုၵ်းဢဝ်လႄႈ ၵႂၢမ်းၶေႃႈၼႆႉၶႃႈၼႃႇ။ ဢၼ်ၼၼ်ႉၼႆႉ ႁဵတ်းႁႂ်ႈၵူၼ်းမိူင်းထႆးၶဝ် ဢွၼ်ၵၼ်ပိုၼ်ၽႄႈၵႂႃႇ ပေႃးၸွတ်ႇတူဝ်ႈၶႃႈၼႃႇ။ ၵမ်းၼႆႉ လွင်ႈဢၼ်ထႆးၶဝ်ၼႆႉ ၶဝ်တႄႉတႄႉမၼ်းၼႆႉ ဢမ်ႇဝႃႈမိူင်းလၢဝ်း ဢမ်ႇဝႃႈမိူင်းၵမ်ႇပူးၶျႃး ပေႃးၼႂ်းပၢၼ်သယၢမ်းဝႃႈၼေႃႈ ပၢၼ်မိူဝ်ႈလၢႆပၢၵ်ႇပီပူၼ်ႉမႃးၼၼ်ႉ မိူဝ်ႈမိူင်းထႆးပႆႇၵိူတ်ႇၶိုၼ်ႈ တိုၵ်ႉပဵၼ်မိူင်းသယၢမ်းၼၼ်ႉၶႃႈၼႃႇ။ လၢဝ်းၵေႃႈယူႇၽၢႆႇတႂ်ႈထႆးဢုပ်ႉပိူင်ႇ ပဵၼ်မိူင်းၶိုၼ်ႈၶွင်ထႆး ဢႃႇၼႃႇပႃႇဝႃႇၼႆႉ ထႆးႁူမ်ႇငမ်းဝႆႉ။